မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းမႃးတူၺ်းၶၢဝ်ႇငၢဝ်း ၽၢႆႇထႆးၶဝ် ဢွၵ်ႇဝႆႉလၢႆၶျွင်ႈၶႃႈၼႃႇ၊ လၢႆၶျွင်ႈတၢင်း မိူၼ်ၸိူင်ႉၼင်ႇ ၶၢဝ်ႇၶျွင်ႈ 7 ၶျွင်ႈ 3 ၶျွင်ႈထႆး PBS ၶဝ်ၸႃႉၵႂႃႇၸိူင်ႉၼႆ ဢွၵ်ႇၵူႈၶျွင်ႈၶႃႈၼႃႇ။ ဢၼ်တီႈဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီတဵမ် ဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ်ၶႃႈ၊ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပွင်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ တႃႇတေဢွၼ်မိူင်းတႆး ၵတ်းယဵၼ်ၼၼ်ႉ ႁၼ်မႃး ၸမ်မႃးလွႆးလွႆး ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉၸႃႉ ဢၼ်ယူႇမႃးၶၢဝ်းတၢင်းတပ်ႉသိုၵ်းတႄႉ ပဵၼ် 60 ပီပၢႆၵဝ်ႇၶႃႈၼႃႇ။ ၵူၺ်းၵႃႈ ဝၼ်းၸိူဝ်ႉၸၢတ်ႈ ဝၼ်းလုၵ်ႉၽိုၼ်ႉၼႆႉသမ်ႉ ပဵၼ် 79 ပီမိူၼ်ၵၼ်ၼႆၶႃႈၼႃႇ။ ပဵၼ်ၸိူင်ႉၼၼ်။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်တီႈၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ၸတ်းႁဵတ်းပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီ။ ပီၼႆႉၼႆႉ ပဵၼ်ပီဢၼ်လင်တႄႉတႄႉဝႃႈဝႃႈ။ ၵွပ်ႈသင်လႃႇၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၽူႈမီးၼမ်ႉၵတ်ႉတၢင်းၶႅၼ်ႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်း ပၢႆးတိုၵ်းလႄႈ လွင်ႈၵတ်ႉၶႅၼ်ႇ ၽၢႆႇဢုပ်ႇဢူဝ်းၸိူဝ်းၼႆႉ ၶႃႈႁဝ်းၸၢႆးဝၼ်း ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ။ ၵွပ်ႈပိူဝ်ႈသင်လႃႇၼႆ ၼႂ်းပီၼႆႉ ဢၼ်လွင်ႈလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ဢၼ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇၼႆႉ ဢမ်ႇပေႃးၶႅမ်ႉတၢၼ်ႇပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ မီးဢၼ်ၼၼ်ႉဝႃႈ မီးဢၼ်ၼႆႉဝႃႈ မီးဢၼ်ၼၼ်ႉ မီးဢၼ်ၼႆႉၼႆႉ မႃးပျႃးပုင်ၽၢင်ႁၢင်ႈ ဝၼ်းလုၵ်ႉၽိုၼ်ႉပိူၼ်ႈ ဝၼ်းၸိူဝ်ႉၸၢတ်ႈပိူၼ်ႈ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇတူၵ်းၸႂ်ၶႃႈၼႃႇ၊ မၢၼ်ႈၼႆႉ ဢမ်ႇတူၵ်းၸႂ်ၶႃႈ၊ မၢၼ်ႈၼႆႉ ဢမ်ႇၵူဝ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၸတ်းႁဵတ်းၵႂႃႇ ၼႂ်းပၢင် ၼႂ်းပၢင်ဝၼ်းၸိူဝ်ႉၸၢတ်ႈ သိုၵ်းတဢၢင်း ႁိုဝ် သိုၵ်းလွႆ TNLA ၶဝ်ၼၼ်ႉၵေႃႈ လွင်ႈၶိူင်ႈၵၢင်ႇလႄႈ ၵွင်ႈၵၢင်ႇ ၵူႈသမ်ႇသႅၼ်းပိူင် ဢၼ်သိမ်းဢဝ်မႃးတီႈသိုၵ်းမၢၼ်ႈၼၼ်ႉ ဢဝ်မႃးတၢင်ႇၼႄ ဢဝ်မႃးတၢင်ႇလူင်း ႁဵတ်းပုင်ၽၢင်ႁၢင်ႈမၼ်းသေ မၢၼ်ႈၵေႃႈဢမ်ႇၵူဝ်ၶႃႈၼႃႇ၊ မၢၼ်ႈၵေႃႈဢမ်ႇၵူဝ်။ ၵူၺ်းၵႃႈ ႁဵတ်းသင်လႄႈ RCSS ႁဵတ်းသင်လႄႈ RCSS ၼႆႉ ၵႂႃႇၶွၼ်းတီႈၼင်ႈမၢၼ်ႈလႆႈလႃႇၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၸုမ်းလဵဝ်ၵူၺ်း ႁဵတ်းသင်လႄႈ ၵႂႃႇသၼ်ႇၶွၼ်းၵဝ်ႈဢီႇႁိုဝ် ဢမ်ႇၼၼ် တၢင်ႇၼင်ႈမၢၼ်ႈၼၼ်ႉ ၶွၼ်းဝႆလႆႈၶႃႈလႃႇ။ ဢၼ်ၼႆႉ ပေႃးႁဝ်းမႃးထွတ်ႈတူၺ်းၸိူင်ႉၼႆ ၸွင်ႇတေယုၵ်ႉယွင်ႈဢဝ်ၵုင်ႇမုၼ်ၸဝ်ႈၶႃႈ။ လွၵ်းလၢႆးပၢႆးဝူၼ်ႉ ဢၼ်ၸဝ်ႈႁဝ်းၶဝ် ဢမ်ႇလႆႈၶတ်းၸႂ် ဢမ်ႇပၼ်လုၵ်ႈၼွင်ႉတပႄး ၽၢႆႇဢွၵ်ႇၶၢဝ်ႇၶဝ် ၵႂႃႇသႄႉၸုမ်းၼိုင်ႈယဝ်ႉၸုမ်းၼိုင်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆႉ ဢမ်ႇမီးၶႃႈ။ ဢၼ်ၵႂႃႇသႄႉ ဢၼ်ၵႂႃႇဝႃႈ ၸုမ်းၼၼ်ႉၸုမ်းၼႆႉၼႆႉ ပဵၼ်ၽၵ်းၵႃႈၵူၼ်းမိူင်းယူဝ်းယူဝ်းၵူၺ်းၶႃႈ၊ ဢမ်ႇၸႂ်ႈၵူၼ်းၶွင်ၸဝ်ႈႁဝ်းၶႃႈ။ ဢမ်ႇၸႂ်ႈၵူၼ်းၶွင်ၸဝ်ႈႁဝ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈၵူၼ်းသိုၵ်းၸဝ်ႈႁဝ်းၶႃႈ။ ၵူၺ်းၵႃႈ ၵူၼ်းၽၵ်းၵႃႈၵူၼ်းမိူင်းတႄႉ ပဵၼ်ၵူၼ်းဢၼ်ယူႇႁူမ်ႈမိူင်းလဵဝ်ၵၼ် တင်းၸဝ်ႈႁဝ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ၵူႈၸုမ်းၸုမ်း ဢၼ်ႁူမ်ႈမိုဝ်းၵၼ်သေ တႃႇတေၽွတ်ႈမႃးပဵၼ်ၸုမ်းယႂ်ႇလူင် မိူၼ်ၸိူင်ႉၼင်ႇ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼၼ်ႉ မၢၼ်ႈတမ်ႉဢမ်ႇမီး တွၼ်ႈတႃႇဝႃႈ တုမ်ႇၶုၼ်ၼိူဝ်ႉၵီႈၼႆ တမ်ႉလႆႈယိၼ်းသေပွင်ႇၸႃႉၶႃႈ။ မိူၼ်ၸိူင်ႉၼင်ႇ ပၢင်ပွႆးဝၼ်းၸိူဝ်ႉၸၢတ်ႈ ႁိုဝ် ပွႆးဝၼ်းလုၵ်ႉၽိုၼ်ႉ 79 ပီ ပီၼႆႉၼၼ်ႉ ဢၼ်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ဢဝ်မႃးဢွၵ်ႇၼႄ မႃလဵၵ်းဢွၼ်ႇၼၼ်ႉၵူၺ်း ႁဵတ်းသင်လႄႈ ၽၢႆႇမၢၼ်ႈၶဝ်ပေႃးတူၵ်းၸႂ် ၽၢႆႇမၢၼ်ႈၶဝ်ပေႃးသၼ်ႇ။ ဢၼ်ၼႆႉၶႃႈ လီဢၢမ်း လီယုၵ်ႉယွင်ႈၼမ်ႉၸႂ်ၸဝ်ႈႁဝ်းတႄႉတႄႉၶႃႈ။ လွင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၸဝ်ႈႁဝ်းယိပ်းယူႇၵေႃႈ မၼ်းပိူင်ႈ ဢမ်ႇပိူင်ႈၵၼ်သင် ဢမ်ႇပိူင်ႈၵၼ်တင်းသုတ်း ၵူႈမူႇၵူႈၸုမ်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၵူၼ်းၼွၵ်ႈမိူင်းၶဝ် လႆႈတူၺ်းႁၼ်တႆးႁဝ်း လႆႈႁူႉၸၵ်းတႆးႁဝ်း လႆႈမိုတ်ႈၵိုဝ်းတႆးႁဝ်း လႆႈဢဝ်လွင်ႈတၢင်းတႆးႁဝ်းၶႃႈ တၢင်ႇဢွၵ်ႇႁႂ်ႈၵမ်ႇၽႃႇ ပေႃးလႆႈႁူႉ ပေႃးလႆႈႁၼ်ၼၼ်ႉၼႆႉ သင်ဝႃႈဢမ်ႇမီးၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉၼႆႉ တႆးႁဝ်းၶႃႈၼႆႉ တေၵၢႆပဵၼ် တေယဵၼ်းပဵၼ်ၸၢဝ်းၶိူဝ်းဢွၼ်ႇၵႂႃႇ။ ဢၼ်ပဵၼ်ဝႃႉၼႆႉ တိုၼ်းတေပဵၼ်ၸၢဝ်းၶိူဝ်းယႂ်ႇၵႂႃႇၵမ်းသိုဝ်ႈၼႆ။ ဢၼ်ၼႆႉၶႃႈ ၵူၼ်းၽူႈဢွၼ်ႁူဝ် ၽူႈၵတ်ႉၶႅၼ်ႇတႆးႁဝ်းၶႃႈၼၼ်ႉ ႁဝ်းၶႃႈတေယုၵ်ႉယွင်ႈၽႂ်၊ ႁဝ်းၶႃႈတေပႂ်ႉၸွမ်းၵူၼ်းၽႂ်၊ ႁဝ်းၶႃႈတေႁဵတ်းၸွမ်းလုၵ်ႈၼွင်ႉတပႄးၽႂ် ဢၼ်ဝႃႈၼၼ်ႉ တူၺ်းဢဝ်ၵႃႈၼႆႉၵူၺ်းၶႃႈ ဢမ်ႇလူဝ်ႇတူၺ်းၵႆ။ ၵမ်ႈၽွင်ႈသမ်ႉဝႃႈ မၼ်းၸဝ်ႈၼႆႉ ပႃးၵူၼ်းမိူင်းတႆးငိူဝ်ႈ၊ ဢၼ်မၼ်းလၢတ်ႈၼၼ်ႉ မၼ်းဝူၼ်ႉဝႃႈမၼ်းလႅတ်းၼႄ၊ မၼ်းဢမ်ႇလႅတ်းၶႃႈ။ မိူၼ်ၸိူင်ႉၼင်ႇ ႁိူၼ်းၵႃယၢင်းၶဝ်ၼႆႉ ၸဝ်ႈယွတ်ႈသိုၵ်းဝႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ၸွင်ႇၶဝ်ႁတ်းဢႃႇသူပ်းၶဝ်ယဝ်ႉၶႃႈၼႄ။ ဢၼ်ၶဝ်ႁဵတ်းမႃး ၶၢဝ်းတၢင်း 70 ပီပၢႆ ဢၼ်ႁိူၼ်းၵႃယၢင်းၶဝ် ဢွၼ်ႁူဝ်ထူဝ်းၼႃႈ ပၢင်လိူၵ်ႈတင်ႈ ဢွင်ႇပေႉမႃးၼၼ်ႉ ဢမ်ႇမီးၸဝ်ႈၶုၼ်ထုဢူး တမ်ႉဢမ်ႇမီးပႃး ၽၵ်းပႃႇတီႇၵၢၼ်မိူင်းယဝ်ႉ ဢမ်ႇၸႂ်ႈၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆၼႆႉ ဢၼ်ပိူၼ်ႈဝႃႈ ၶမ်းၸႅတ်ႈၼႆႉ မၼ်းဢမ်ႇၵူဝ်ၾႆး၊ ၶမ်းၸႅတ်ႈၼႆႉ ႁိုဝ်ၵေႃႈ မၼ်းတိုၼ်းဢမ်ႇၵူဝ်ၾႆးၶႃႈၼႃႈ။ ၶမ်းၸႅတ်ႈၼႆႉ တိုၼ်းဢမ်ႇၵူဝ်ၾႆး။ ဢၼ်ပိူၼ်ႈဝႃႈ ၶမ်းၸႅတ်ႈၼႆႉ မၼ်းတူၵ်းၼမ်ႉၵေႃႈ တိုၼ်းဢမ်ႇလႆ၊ တူၵ်းၾႆးၵေႃႈ တိုၼ်းဢမ်ႇမႆႈ။ ၼႂ်းဝၼ်းမိူဝ်ႈၼႆႉ လႆႈႁၼ်မႃး ၶၢဝ်းတၢင်း တင်ႈတပ်ႉသိုၵ်းမႃး ၶၢဝ်းတၢင်း 30 ပီ၊ ၶၢဝ်းတၢင်း 30 ပီၼႆႉ မီးၽွၼ်းလီဢီႈသင်၊ ဢၼ်တင်ႈမႃးၵွၼ်ႇၼၼ်ႉ 60 ပီပၢႆၼၼ်ႉ မီးဢီႈသင်လီ။ ဢၼ်ၼႆႉ သူၸဝ်ႈတူၺ်းၵႃႈၼႆႉၵေႃႈ ႁူႉဝႃႈ လုၵ်ႈၼွင်ႉတပႄးၸဝ်ႈႁဝ်း ႁႂ်ႈၵႂႃႇသႄႉၸုမ်းၼၼ်ႉဢိူဝ်ႈ၊ ႁႂ်ႈၵႂႃႇၼႄးၸုမ်းၼႆႉဢိူဝ်ႈ၊ ႁႂ်ႈၵႂႃႇဝႃႈၸုမ်းၼၼ်ႉ ၸဝ်ႈႁဝ်းဢမ်ႇပၼ်ႁႅင်း ၸဝ်ႈႁဝ်းဢမ်ႇပၼ်လၢတ်ႈ။ ဢၼ်ၼႆႉ ႁႄႉႁၢမ်ႈလုၵ်ႈၼွင်ႉတပႄးလႆႈလီတႄႉတႄႉၶႃႈ။ ဢမ်ႇမိူၼ်ၽၢႆႇၼၼ်ႉ ဢမ်ႇမိူၼ်ၽၢႆႇၼႆႉ။ ပေႃးၵူၼ်းမိူင်းလၢတ်ႈၵေႃႈ ထၢမ်ၸွၵ်း ထၢမ်ထုပ်ႉ ထၢမ်ပေႃႉ ထၢမ်ဢဝ်တၢႆပႅတ်ႈ။ ပေႃးလုၵ်ႈၼွင်ႉတပႄး ၵႂႃႇႁဵတ်းၽဵတ်ႉပွမ် ႁဵတ်းၽဵတ်ႉပႅမ် ႁႂ်ႈၵႂႃႇႁႃလႃႇ ၵႂႃႇႁႃဝၢင်းပိူၼ်ႈ သမ်ႉၵႂႃႇပၼ်ႁႅင်း။ သမ်ႉၼႆႁႃႉ ပိူၼ်ႈႁွင်ႉၽူႈဢွၼ်ႁူဝ်ဢၼ်ၵတ်ႉၶႅၼ်ႇ။ သမ်ႉမႃးၼႄဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈသိုၵ်း ပဵၼ်ၵူၼ်းယၢမ်ႈမီး။ ၼႂ်းဝၼ်းမိူဝ်ႈၼႆႉ ဢၼ်ယွမ်းယူႇၼႂ်းၵႄႈပိူၼ်ႈ ႁႂ်ႈႁဵတ်းၸွမ်း ၶေႃႈၸီႉသင်ႇပိူၼ်ႈယူႇၼၼ်ႉ ပဵၼ်ၵူၼ်းလႅတ်းၶႃႈႁႃႉ။ ပဵၼ်ၸိူင်ႉႁိုဝ်ၶႃႈ။ ႁဵတ်းသင်လႄႈ ဝႃႉ UWSA ဢမ်ႇတိုၵ်းၸဝ်ႈႁဝ်းၶႃႈလႃႇ မိူင်းတႆးပွတ်းဢွၵ်ႇၶူင်း ၵွပ်ႈပိူဝ်ႈဝႃႈ ဝႃႉ UWSA မီးတွၼ်ႈသွၼ်ယဝ်ႉ မိူဝ်ႈပီ 2002 ထိုင် 2005။ မၢၼ်ႈလွၵ်ႇႁႂ်ႈဝႃႉၶိုၼ်ႈတိုၵ်းလွႆတႆးလႅင်းၼၼ်ႉ ပဵၼ်ၸိူင်ႉႁိုဝ် သူၸဝ်ႈၵေႃႈလႆႈႁူႉလႆႈႁၼ်ၵၼ်ယူႇ မိူဝ်ႈပူၼ်ႉမႃး။ ၵူၺ်းၵႃႈ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ မိူဝ်ႈၼၼ်ႉ ၸဝ်ႈႁဝ်းတင်ႈတပ်ႉသိုၵ်းမႃးမႂ်ႇမႂ်ႇလႄႈ ႁႅင်းၵေႃႈဢမ်ႇပေႃးၵိုင်ႇငၢမ်ႇ ႁႅင်းၵေႃႈဢမ်ႇတဵမ်ထူၼ်ႈ။ ၼႂ်းဝၼ်းမိူဝ်ႈၼႆႉ ႁႅင်းၸဝ်ႈႁဝ်းၵႅၼ်ႇၶႅင် ပေႃးတႃႇတေၶႅင်ႇတႃႉ ၸုမ်းသိုၵ်းမိူၵ်ႈၸိူဝ်းၼႆႉလႄႈ ၸုမ်းသိုၵ်းမိူၵ်ႈၸိူဝ်းၼႆႉ တေဢဝ်လၢႆးၵတ်းယဵၼ်ဢုပ်ႇဢူဝ်းႁႃႉ ဢမ်ႇၼၼ် တေဢဝ်ၸႂ်ႉလွၵ်းလၢႆး ပိူင်တိုၵ်းလွင်ႈသိုၵ်းသိူဝ်ႁႃႉၼႆ ၸဝ်ႈႁဝ်းၽွမ်ႉတူဝ်တၼ်းဝႆႉတႃႇသေႇ ဢၼ်ဝႃႈၼၼ်ႉ။ ၵူၺ်းၵႃႈ ပေႃးဝႃႈ ဝၢႆႇပၢၵ်ႇၵွင်ႈတေႃႇၸုမ်းၸၢဝ်းၶိူဝ်း ပေႃးၼႆၸိုင် ၸဝ်ႈႁဝ်းဢမ်ႇၶႂ်ႈမၼ်းပဵၼ်ၶႃႈ။ ၵူၼ်းၼႂ်းၸၢဝ်းၶိူဝ်းမိူင်းလဵဝ်ၵၼ်ၼႆႉ ႁဝ်းတေတိုၵ်းၵၼ်ၵေႃႈ ႁဝ်းသုမ်းၵူၺ်း၊ ႁဝ်းတေယိုဝ်းၵၼ်တၢႆၵေႃႈ ပိူၼ်ႈလႆႈၼမ်ႉမျၢတ်ႈမၼ်းၵူၺ်းၼႆ။ ဢၼ်ၼႆႉ ၸဝ်ႈႁဝ်းလၢတ်ႈတႃႇသေႇၶႃႈ၊ ဢမ်ႇၸႅၵ်ႇၽေၸၢဝ်းၶိူဝ်းၶႃႈ၊ ဢမ်ႇလႆႈၸႅၵ်ႇၽေၸၢဝ်းၶိူဝ်းဝႃႉ၊ ဢမ်ႇလႆႈၸႅၵ်ႇၽေၸၢဝ်းၶိူဝ်းလႃးႁူၺ်ႇ ၵေႃလိသေႃး ပီႈၼွင်ႉလွႆၵူႈသမ်ႇသႅၼ်းပိူင်ၸိူဝ်းၼႆႉ ၸဝ်ႈႁဝ်းဢမ်ႇလႆႈၸႅၵ်ႇၽေၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸႅၵ်ႇၽေၼႆႉ မၼ်းဢမ်ႇၸႂ်ႈၽၵ်းၵႃႇၵူၼ်းမိူင်း၊ ပဵၼ်တပ်ႉသိုၵ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇၼၼ်ႉႁေ ႁဵတ်းလွင်ႈၵၢၼ်ၵႃႉယႃႈ ႁုင်ယႃႈ တူမ်ႈယႃႈ ၸႃႉၵႂႃႇၸိူဝ်းၼႆႉ ဢဝ်ၸဝ်ႈႁဝ်းပဵၼ်ၶဵၼ်ၵႃႈၼၼ်ႉၵူၺ်း။ ဢမ်ႇဝႃႈၸၢဝ်းၶိူဝ်းလႂ် ဢၼ်တီႈၶိုၼ်ႈႁွတ်ႈၼႂ်းပၢင်ပွႆး ဝၼ်းၸိူဝ်ႉၸၢတ်ႈ ႁိုဝ် ဝၼ်းလုၵ်ႉၽိုၼ်ႉတႆး ၶွပ်ႈၶူပ်ႇ 79 ပီၼႆႉ မီးၵူၼ်းၼွၵ်ႈမိူင်းမႃးပျႃးၼႄပုင်ႇၽၢင်ႁၢင်ႈ လွင်ႈလၵ်းလၢႆးၵႃႈၽႆးဝႃႈ ၸိူင်ႉၼၼ်ၸိူင်ႉၼႆဝႃႈ မီးၵူႈတီႈ မီးမႃး။ ၵမ်းၼႆႉ မိူၼ်ၸိူင်ႉၼင်ႇႁဝ်းႁႃး ဢၼ်ႁဵတ်းၶႅင်ႇတႃႉၵၼ်ယူႇၼႂ်းဝၼ်းမိူဝ်ႈၼႆႉ ၵဝ်ၵေႃႈၵတ်ႉၶႅၼ်ႇ မႂ်းၵေႃႈၵတ်ႉၶႅၼ်ႇ မိူင်းတႆးပွတ်းႁွင်ႇ လႆႈၶၢၼ်းၵၼ်ၵႂႃႇၶဝ်ႈႁွတ်ႈပၢင်ပွႆးၼၼ်ႉ မီးၽွၼ်းလီသင်ၶႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ တိုၵ်ႉမီးၵႂၢမ်းဢၼ်ဝႃႈ ၸဝ်ႈႁဝ်းယၢမ်ႈမႄးဢၼ်ဝႃႈၼၼ်ႉ ဢၼ်သူယူႇၵႄႈပိူၼ်ႈႁေ ယွမ်းႁဵတ်း ၵူၼ်းၸဵတ်ႉသွၵ်းတိၼ်ပိူၼ်ႈယူႇၼၼ်ႉသမ်ႉ ၵတ်ႉၶႅၼ်ႇၼႃႇယဝ်ႉၶႃႈၼႄႇ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးဢဝ်တၢင်းလၢတ်ႈဝႃႈတႄႉ ပေႃးၼႆ ႁဝ်းမႃးတူၺ်း ၸဝ်ႈၽူင်းႁၢၼ် သလေႃႇမေႃႇတေႃႇ လၢတ်ႈၵႂႃႇယဝ်ႉဝႃႈ ပေႃးဢမ်ႇပွႆႇပၼ်ၵူၼ်းမိူင်း ပေႃးဢမ်ႇပွႆႇပၼ်ၵူၼ်းမိူင်း ဢၼ်တီႈသိုၵ်းၵူဝ်းၵၢင်ႉ ၺွပ်းၵႂႃႇၵဝ်ႈၵေႃႉၼၼ်ႉ တေလႆႈဢဝ်ဢႃႇၼႃႇမၢၵ်ႇၵွင်ႈသေ ၵႄႈလိတ်ႈၵႂႃႇႁႃႉၼႆ။ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉ ယဵၼ်ဝႆႉသီႇသီႇၶႃႈ။ ၼႂ်းၵူၼ်းၵဝ်ႈၵေႃႉၼႆႉ မႃးယဝ်ႉႁႃႉ ဢမ်ႇပႆႇမႃးႁႃႉၼႆ ဢမ်ႇမီးၽႂ်ႁူႉၶႃႈ။ ယဝ်ႉၵေႃႈ တီႈၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ သိုၵ်းၵူဝ်းၵၢင်ႉ ၵႂႃႇၺွပ်းဢဝ်ပူႇၵၢင်ႉသေ ပေႃႉထုပ်ႉၸႅတ်ႈထႅမ်ထႅင်ႈ SSPP ႁဝ်းၶႃႈ ၸွႆႈသင်လႆႈၶႃႈ။ ပေႃးၶႃႈမႃးထတ်းဝႆႉၸိူင်ႉၼႆၼႆႉ ၶဝ်ၵေႃႈသမ်ႉတေၽိတ်းၸႂ်ၶႃႈ ၸၢႆးဝၼ်းထႅင်ႈၼႃႇ။ ၼိုင်ႈ လွင်ႈတၢင်းလႅတ်း ၼႂ်းၸုမ်းၶူဝ်းၶဵဝ် တတ်းတေႃႇၽၢပ်ႈ ဢၼ်ၼၼ်ႉဢၼ်ၼႆႉ ႁဵတ်းဢၼ်ၼၼ်ႉဢၼ်ၼႆႉ ဢဝ်ၵႂႃႇတၢင်ႇလူင်းၵူၺ်း။ ဢမ်ႇမီးၼမ်ႉတွၼ်းၽွၼ်းလီလႄႈ ဢမ်ႇမီးၼမ်ႉမီးတူဝ် ဢၼ်တႄႉသေလွင်ႈလွင်ႈလႄႈ လႆႈၵႂႃႇသႂ်ႇႁၢႆႉပၢႆႉသီပိူၼ်ႈ ၼင်ႇႁိုဝ်ၶဝ်တေတူၺ်း ဝႃႈ ၸုမ်းၼႆႉႁဵတ်းလီ ၸုမ်းၼႆႉႁဵတ်းၼၼ် ၸုမ်းၼႆႉဢၼ်ၼႆႉၼႆႉ ၼႃႇ မၼ်းပဵၼ်ၸိူင်ႉၼႆလၢႆလၢႆၶႃႈ။ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ။ လွင်ႈတႄႉၵူၼ်းလူင်ၼႂ်းမုၵ်ႉၸုမ်း SSPP ဢမ်ႇမီးပၢႆးဝူၼ်ႉ ဢမ်ႇမီးလွင်ႈသဵၼ်ႈၸႃးတႃႇတေၶဝ်ႈႁူမ်ႈ RCSS ႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း မီးၶႃႈ။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ၶဝ်တင်ႈၵၼ်မႃးႁဵတ်းၶုၼ် ၶဝ်ၶႂ်ႈႁဵတ်းၶုၼ်သမ်ႉ မေႃဢုပ်ႉပိူင်ႇမိူင်း၊ ၶဝ်ၶႂ်ႈႁဵတ်းၶုၼ် ၶဝ်ၶႂ်ႈႁဵတ်းၵူၼ်းလဵၼ်ႈၵၢၼ်မိူင်း သမ်ႉဢမ်ႇမေႃလဵၼ်ႈၵၢၼ်မိူင်း။ ၵမ်းၼႆႉ ဢၼ်မီးလုၵ်ႈၼွင်ႉတပႄးမႃးၼၼ်ႉ ၵႂႃႇဢထမ်ႇမတဵၵ်းတဵင် ၵဵပ်းဢဝ်မႃးႁေ မႃးႁဵတ်းလုၵ်ႈၼွင်ႉတပႄး ၸႂ်ႉဢႃႇၼႃႇမၢၵ်ႇၵွင်ႈသေ ဢထမ်ႇမတဵၵ်းတဵင် ဝိပ်ႇငႅၼ်းလုၵ်ႈၼွင်ႉတပႄး ၸႃႉၵႂႃႇၸိူဝ်းၼႆႉၵူၺ်း။ ဢမ်ႇမီးလွင်ႈသင်ၶႃႈ။ ၵူၼ်းႁဵတ်းၵၢၼ်မိူင်းၸိူဝ်းၼႆႉ ဢမ်ႇၸႂ်ႈ၊ ၶဝ်ပဵၼ်ၵူၼ်းလဵၼ်ႈၵၢၼ်မိူင်းလႄႈ ၵူၼ်းလႅၼ်ၵိၼ်ၵၢၼ်မိူင်းၵူၺ်းၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း မိူင်းတႆးပွတ်းႁွင်ႇလုၵ်ႉပဵၼ်ၾႆး၊ ၵူၼ်းတႆးႁဝ်းလႆႈႁွင်ႉလႆႈႁႆႈ၊ ၵူၼ်းတႆးႁဝ်းလႆႈလိူတ်ႇလႆႈမႆႈ။ ဢၼ်ပဵၼ်ၸဝ်ႈသႅင်ဝႃႉ လႆႈၵႂႃႇႁူမ်ႈၵၼ်တင်းလၢဝ်းပၢၼ်းၶႄႇသေ တႃႇတေမႄးၶုတ်းၶမ်းတီႈဝၢၼ်ႈၸေႈ ထုင်ႉၼမ်ႉပွင်ၼၼ်ႉ ၸႄႈဝဵင်းလႃႈသဵဝ်ႈၼၼ်ႉ ပႃးၶူဝ်းၶဵဝ် SSPP ၶဝ် ဢမ်ႇၸႂ်ႈဢမ်ႇပႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢၵ်ႇလၢႆးၵႄႈလိတ်ႈဢၼ်ၼႆႉ ဢုပ်ႇၵၼ်လႄႈ တေၺွပ်းၶႄႇၶုတ်းၶမ်းၵေႃႈၺွပ်းလႄႈ တေမတ်ႉၸွၵ်းႁိုဝ် ဢဝ်ပိုတ်ႇတူၵ်းၼမ်ႉပႅတ်ႈၵေႃႈႁဵတ်းလႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းတႆးၵဝ်ႈၵေႃႉ ၼိုင်ႈၵေႃႉၼႆႉ လူဝ်ႇလႆႈဢဝ်ပိူၼ်ႈ 10 ၵေႃႉဢိူဝ်ႈ။ ပေႃးႁဝ်းၵတ်ႉၶႅၼ်ႇတႄႉတႄႉၼႃႇ ဢမ်ႇလူဝ်ႇလႆႈဢဝ်ၽိုၼ် ၸႄႈဢၼ်ပိူၼ်ႈဢဝ်ၵႂႃႇၸႅတ်ႈၵူၼ်ႈပႅတ်ႈၼၼ်ႉႁေ လၢတ်ႈၵူၺ်း ယႃႇပေႁဵတ်းၶႃႈၼႃႇ။ ႁဝ်းပဵၼ်သိုၵ်းလူင် ၵူၼ်းလူင်ၼိုင်ႈၵေႃႉၼႆႉ ၼမ်ႉၵႂၢမ်းၼၼ်ႉ ၼႃႇႁေ ၵူၼ်းတွင်ႉၵႆႈႁေ တူတ်းၵူၺ်းၶႃႈတေႃႈ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႆ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 2 လိူၼ် ပီ 2026 ၼႆႉၶႃႈၼေႃႈ။ ၸုမ်းတူဝ်တႅၼ်းၶိုၵ်ႉတွၼ်း MNDAA ႁူပ်ႉထူပ်းတပ်ႉသိုၵ်းဝႃႉလႄႈ ဝၼ်းဢၼ်မၢၵ်ႇသွတ်ႉ ၶျွၵ်ႉၵႅတ်ႉတႅၵ်ႇ တီႈလႃႈသဵဝ်ႈၼၼ်ႉ ပဵၼ်ဝၼ်းလဵဝ်ၵၼ်။ ဝၼ်းထီႉ 12 2 လိူၼ် ပီ 2026 ၶိုဝ်းလိူၼ် မိူဝ်ႈဝၼ်း မၢၵ်ႇသျွၵ်ႉၵႅတ်ႉတႅၵ်ႇ တီႈၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၶိုၼ်းၵုမ်းၵမ်ဝႆႉ ယၢမ်းလဵဝ်ၼၼ်ႉလႄႈ ဝၼ်းဢၼ်ၸုမ်းတူဝ်တႅၼ်းၶိုၵ်ႉတွၼ်း တပ်ႉသိုၵ်းၵူဝ်းၵၢင်ႉ MNDAA ၵႂႃႇႁူပ်ႉထူပ်းဢုပ်ႇဢူဝ်း ၸွမ်းတပ်ႉသိုၵ်းဝႃႉ UWSA တီႈပၢင်သၢင်း ၼႃႈလိၼ်ၽွင်းငမ်းဝႃႉၼၼ်ႉ သမ်ႉမႅၼ်ႈၼႂ်းဝၼ်းလဵဝ်ၵၼ်ၼႆ သိုဝ်ႇၶၢဝ်ႇၵူၼ်းၼုမ်ႇဝႃႉ ဢွၵ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ပီ 2026 ၸုမ်းၽူႈၼမ်းၼႂ်းတပ်ႉသိုၵ်းၵူဝ်းၵၢင်ႉ MNTJP MNDAA လႄႈ ၽူႈၵွၼ်းႁွင်ႈၵၢၼ်ၽၢႆႇၵပ်းသၢၼ်ၼွၵ်ႈမိူင်း ၸဝ်ႈႁၢၼ်ပဝ်ႇၶုၼ် ဢွၼ်ႁူဝ်သေ ႁူပ်ႉထူပ်းဢုပ်ႇဢူဝ်းၸွမ်း ၽူႈၼမ်း ၶွမ်ႇမတီႇငဝ်ႈငုၼ်းတပ်ႉသိုၵ်းဝႃႉ UWSP UWSA လႆႈႁူႉၼင်ႇၼႆ။ ၵူၼ်းၸမ်ၸႂ်တပ်ႉသိုၵ်းဝႃႉ UWSA ၵေႃႉၼိုင်ႈ လၢတ်ႈၼႄဝႃႈ ၸႂ်ႈၶႃႈဢေႃႈ လႆႈႁူပ်ႉဢုပ်ႇဢူဝ်းၵၼ် မိူဝ်ႈၼႂ်းဝၼ်းထီႉ 6 ထိုင်ဝၼ်းထီႉ 7 ၼၼ်ႉဢေႃႈ။ ၶဝ်ႁွတ်ႈမႃးထိုင်ဝၼ်းထီႉ 6 ယၢမ်းဝၢႆးဝၼ်း ႁဝ်းလႆႈဢုပ်ႇဢူဝ်းၵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 7 ၼၼ်ႉ ဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉလႄႈ တင်းတပ်ႉသိုၵ်းဝႃႉၶဝ် လႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈႁူဝ်ၶေႃႈသင်ၼႆ ဢမ်ႇလႆႈမၵ်းမၼ်ႈဝႆႉသေတႃႉ ပၢင်ႁူပ်ႉထူပ်းၼႆႉ ပဵၼ်ပၢင်ဢႅဝ်ႇယဵမ်ႈၵၼ် ၵွၼ်ႇပႆထိုင်ပီမႂ်ႇၶႄႇ တႃႇႁႂ်ႈ လွင်ႈၵပ်းသိုပ်ႇၼႂ်းၵႄႈတပ်ႉသိုၵ်း ၼင်ႇပီႈၼင်ႇၼွင်ႉလႄႈ တပ်ႉသိုၵ်းဢူၺ်းလီ သွင်တပ်ႉသိုၵ်း တေမၼ်ႈၵိုမ်းလိူဝ်ၵဝ်ႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ပီ 2026 ဢၼ်သွင်ၸုမ်းႁူပ်ႉၵၼ်ၼၼ်ႉ သမ်ႉမႅၼ်ႈ ဝၼ်းဢၼ်ပဵၼ်လွင်ႈမၢၵ်ႇလူင် တႅၵ်ႇသႂ်ႇၼႂ်းပွၵ်ႉ 11 ၼႃႈလိၼ်မၢႆ 9 ဝဵင်းလႃႈသဵဝ်ႈ သွင်လုၵ်ႈၼႆယဝ်ႉ။ ဝၢႆးၼၼ်ႉ ၶွင်ႇသီႇသိုၵ်းမၢၼ်ႈ တီႈဝဵင်းလႃႈသဵဝ်ႈၵေႃႈ လႆႈၶိုၼ်းၽိူမ်ႉထႅမ်ႁႅင်းသိုၵ်း တင်းၼမ်သေ ၽၢႆႇတပ်ႉၵူဝ်းၵၢင်ႉၵေႃႈ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်း ၶဝ်ႈဢဝ်တီႈယူႇဝႆႉ ၸွမ်းႁိမ်းႁွမ်းပႃႇလႄႇ ဝဵင်းလႃႈသဵဝ်ႈ မိူၼ်ၵၼ် လႆႈႁူႉၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 12 2 လိူၼ် ပီ 2026 ၼႆၶႃႈ။ ယဝ်ႉၵေႃႈ လွင်ႈတၢင်းဢၼ်တီႈပိူၼ်ႈႁဵတ်းၸိူင်ႉၼႆၼႆႉ ပိူၼ်ႈႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးဝႃႈမၢၼ်ႈတေမၢင်ႇၵူဝ်းၵၢင်ႉပေႃးၼႆ ၵမ်းလိုၼ်းသုတ်းမႃး ၵူဝ်းၵၢင်ႉၵေႃႈ ၵႃႈလႆႈလႅၼ်ႈၵႂႃႇပိုင်ႈဢိင်ဝႃႉ၊ ဝႃႉၵေႃႈ သမ်ႉတေဢုပ်ႇၵၼ်တင်းသိုၵ်းမၢၼ်ႈသေ ႁႂ်ႈၵိုတ်းယိုတ်းပၼ်လွင်ႈတႃႇတေပိုတ်ႇၼႃႈသိုၵ်းၸူး သိုၵ်းၵူဝ်းၵၢင်ႉ ၼႆသေ ၵမ်းလိုၼ်းသုတ်းမႃးၵေႃႈ သမ်ႉတေဢဝ်လွၵ်းလၢႆးဝႃႈ ၼႂ်းၼႃႈတီႈၸႄႈဝဵင်းၼႆႉ ၸႄႈဝဵင်းၼႆႉ မႂ်းတိုၼ်းတေလႆႈဢၢပ်ႈပၼ်ၵဝ်၊ ပေႃးၵဝ်ဢုပ်ႇဢူဝ်းပၼ်မႂ်းယဝ်ႉ ပေႃးၼႆၸိုင် ပေႃးၵဝ်ဢုပ်ႇဢူဝ်းပၼ်မႂ်းယဝ်ႉ မၢၼ်ႈဢမ်ႇတိုၵ်းမႂ်းယဝ်ႉ ၼႂ်းၸႄႈဝဵင်းဢၼ်ၵဝ်ၶႂ်ႈလႆႈၼၼ်ႉ မႂ်းတိုၼ်းတေလႆႈထွႆဢွၵ်ႇပၼ်ၵဝ်ၼႆ။ ၵွပ်ႈပိူဝ်ႈဝႃႈ ဝႃႉပဵၼ်ပီႈယႂ်ႇၶဝ်မူတ်းၶႃႈ။ ၼႂ်းလုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ဢမ်ႇထွမ်ႇၵႂၢမ်းဝႃႉဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ပီႈယႂ်ႇၶႄႇၶဝ်ၵေႃႈ သမ်ႉမုၼ်လင်ဝႃႉ၊ ပီႈယႂ်ႇၶႄႇၶဝ်ၵေႃႈ သမ်ႉပၼ်ႁႅင်းမၢၼ်ႈၼႆသေ မၢၼ်ႈလမ်တင်းမၢၼ်ႈလႅင် လမ်ၼမ်ႉယၵ်းမိုဝ်းၵၼ်သေ တႃႇတေ လွၵ်ႇၸႂ်ႉၵိၼ်ႁႅင်းလၢႆ ၸုမ်းသိုၵ်းဢၼ်ဝႃႈ လႅတ်းသႅဝ်းၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၵူႈၸုမ်းၸုမ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၼမ်ႉတွၼ်းၽွၼ်းလီ တေပဵၼ်ၼမ်ႉတွၼ်းၽွၼ်းလီ။ ၼမ်ႉတွၼ်းၽွၼ်းလီ သိုၵ်းဝႃႉလႄႈ သိုၵ်းမၢၼ်ႈၶဝ်ၼၼ်ႉၼႃႇ တေႁဵတ်းၸိူင်ႉႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇထႅင်ႈႁူဝ်ၼိုင်ႈ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ ၸုမ်းလူင်းလၢႆးမိုဝ်း NCA ၸဵတ်းၸုမ်း ႁူပ်ႉဢုပ်ႇၵၼ်တီႈၼေႇပျီႇတေႃႇ ဝၼ်းထီႉ 12 2 လိူၼ် ပီ 2026 မွၵ်ႇၵႄႈထိူၼ်ႇ ၶွမ်ႇမတီႇ ဢုပ်ႇဢူဝ်းၽွင်း လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈလႄႈ လွင်ႈငမ်းယဵၼ် ၶွင်ႇသီႇသိုၵ်းမၢၼ်ႈ NSPNC လႄႈ တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်း လိၵ်ႈႁူမ်ႈမၢႆၵၢၼ်ၵိုတ်းယိုဝ်းပတ်းပိုၼ်ႉတူဝ်မိူင်း NCA ၼၼ်ႉ ႁူပ်ႉဢုပ်ႇၵၼ်တီႈၼေႇပျီႇတေႃႇ လႆႈႁူႉၼင်ႇၼႆ။ ဝၢႆးပၢင်ပွႆးဝၼ်းၸိူဝ်ႉ ဝၼ်းမိူင်းႁူမ်ႈတုမ် ဢၼ်ၸတ်းႁဵတ်းၵႂႃႇတီႈၼေႇပျီႇတေႃႇ ဝၼ်းထီႉ 12 လိူၼ်ၾႅပ်ႇဝႃႇရီႇ မိူဝ်ႈၼႆႉယဝ်ႉၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ ၵၢၼ်ၵိုတ်းယိုဝ်းပတ်းပိုၼ်ႉတူဝ်မိူင်း NCA ၼၼ်ႉ လႄႈ တင်းၸုမ်း ၽူႈၼမ်းၶွင်ႇသီႇသိုၵ်းမၢၼ်ႈ တေႁူပ်ႉဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ ပၢင်ၵုမ်ၼႆႉ ၶွင်ႇသီႇသိုၵ်းမၢၼ်ႈ ဢၼ်ဢွၼ်ႁူဝ်သေ ၽိတ်ႈမွၵ်ႇဝႆႉ ၸုမ်းလႂ်ၸုမ်းၼိုင်ႈၼႆသေတႃႉ ၵူၺ်းၵႃႈ ႁူဝ်ၶေႃႈဢၼ်တင်းသွင်ၽၢႆႇ တေယုၵ်ႉဢဝ်မႃးဢုပ်ႇၵၼ် တီႈၼႂ်းပၢင်ဢုပ်ႇဢူဝ်းၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAO ၸဵတ်းၸုမ်း ဢၼ်လူင်းလၢႆးမိုဝ်း NCA ၼၼ်ႉ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပႃႇတီႇမိူင်းမွၼ်းမႂ်ႇ ယွၼ်းၼွမ်းၶႃႈ NMSP တႅဝ်းႁူမ်ႈပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ပႃႇတီႇပူတ်းပွႆႇမိူင်းရၶႅင်ႇ ALP ႁူမ်ႈတုမ်တီႇမူဝ်ႇၶရေႇသီႇ လႃးႁူႇ LDU တပ်ႉသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇသီႇ DKBA ၶွင်ႇသီႇငမ်းယဵၼ်ယၢင်းၽိူၵ်ႇ KNU KNLA PC ပဵၼ်ၸိူဝ်းၼႆႉယဝ်ႉ။ ၸုမ်းၸိူဝ်းၼႆႉ ပဵၼ်ၸုမ်းဢၼ်ၵႆႉၵႆႉ လႆႈႁူပ်ႉထူပ်းဢုပ်ႇဢူဝ်း လွင်ႈငမ်းယဵၼ်ၵၼ်တင်းၶွင်ႇသီႇသိုၵ်းမၢၼ်ႈ မႃးယူႇတႃႇသေႇၼႆယဝ်ႉ။ ၶႅပ်းႁၢင်ႈၶွင်ႇသီႇသိုၵ်းမၢၼ်ႈလႄႈ NCA EAO ၸဵတ်းၸုမ်း ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈ ၼႂ်းဝၼ်းထီႉ 12 2 လိူၼ် ပီ 2026 ၼၼ်ႉယူႇယဝ်ႉ။ ပဵၼ်ၸိူင်ႉၶႃႈ ၼႂ်းမိူင်းတႆးပွတ်းႁွင်ႇတႄႉ ႁဝ်းၶႃႈႁၼ်ထိုင်ဝႃႈ တေပဵၼ်ၵၢၼ်ဢၼ်လမ်ႇလွင်ႈ လႄႈ ဢၼ်ပိူၼ်ႈလဵင်ႉၶဝ်ႈၶဝ်ဝႆႉၼၼ်ႉ ပဵၼ်မႃးၸိူင်ႉႁိုဝ်သေတႃႉ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တွၼ်ႈတႃႇၶႆႈၼႄပီႈၼွင်ႉၶဝ်ၵေႃႈ ၵႃႈၼႆႉၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။